တေႃႈလဵဝ်ၵေႃႈ ႁဝ်းၵေႃႈမႃးမီးဝႆႉတီႈၶွင်ၶီႈၶႃႈၼေႃႈ။ တီႈဢွၼ်တႆးၵေႃႈ ၶဝ်ၵေႃႈႁႃၵိၼ်ၶွင်ၵိၼ် လပ်းတီႈသိုင်ႇဢိတ်းၼႆၼေႃႈ။ ၾႆးပိူၼ်ႈပႅတ်ႈၶႃႈဝႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ၵၢတ်ႇၵၢင်ၶမ်ႈၶႃႈ။ မႃးၵႂႃႇတူၺ်းၸွမ်းၵၼ်ၼႆၶႃႈၼေႃႈ ဝႃႈမီးဢီႈသင်လၢႆလၢႆ။ ဢူၺ်း ဢၼ်ၼႆႉတႄႉ ၾႅင်ႇၵူၼ်းၼမ် ဢမ်ႇဢဝ်ဢႃႈ ၸၢႆး။ ဢမ်ႇႁူႉ တေၵိၼ်ဢမ်ႇၵိၼ်ဢႃႈ။ ပႃႇသၢမ်ဢဝ် ယူႇလႄႈ ပၼ်လိူၵ်ႈၵၼ်။ ဢိမ်ႇၼႃႇ တွင်ႈၵႂႃႇတဵမ်ဢဝ် ဢဝ်ဝႆႉမႃးတေဢဝ်။ သႅင်ၼႆႉၵေႃႈ ဝၢၼ် ဝၢၼ်တီႈပိူၼ်ႈၼေႃႈ။ ယူႇ ယူႇ မီးမႃးလၢင်းႁႄႉ ၵုင်ႈၵေႃႈမီး။ သႅင်ၼႆႉ ၵူၼ်းၶိုၼ်းၼႃႇၼေႃႈ။ ၵူၼ်းၼမ်ႁႂ်ႈပိူၼ်ႈၼေႃႈ သႅင်ၼႆႉ ပႃႇသၢမ်ဢႃႈ။ မၢၵ်ႇၶိူဝ် မိူဝ်ႈၼႆႉ တေၵိၼ်ဝၼ်းၼၼ်ႉ။ ၶဝ်ၵေႃႈၸီႇဢဝ် ၶဝ်ၶႂ်ႈဢဝ်သႂ်ႇလႆႈၵၢင်ၼႃႇ မၼ်းတေၵိၼ်လူၺ်ႈဢႃႈ။ သွင်ဢႅပ်ႇဝၢၼ်ၼႃႇ။ ပိူၼ်ႈသႂ်ႇလႆႈၵၢင်မၼ်းၼႃႇ ဢဝ်သႃႇ သႂ်ႇလႆႈၵၢင်။ ၸၢမ်းၵိၼ်လူၺ်ႈမၢၵ်ႇၶိူဝ် ၸီႇဢဝ်ၶွင်သူၵေႃႈ မၵ်ႉမၢၵ်ႇၶိူဝ် မၵ်ႉမၢၵ်ႇၶိူဝ်ၶႃႈ။ ဢဝ်ၼႆႉလႄႈ မႄႈ မၼ်းတေဢဝ် ၵေႃႈတၢင်းၵိၼ်တူၺ်း။ မၼ်းတေလိပ်းလိပ်းမႃးၼႃႇ။ ဝၢၼ်ၼႃႇ။ ဢႅပ်ႇလိပ်းဢႃႈ။ ဢႅပ်ႇလိပ်းဢႃႈ။ ဢဝ်ႁဵဝ်ႇႁဵဝ်ႇဝႆႉ။ ဢၼ်ၼႆႉၵေႃႈ လိပ်းမၢၵ်ႇၶိူဝ်။ ဢဝ်ဢီႈသင်ထႅင်ႈၶႃႈ။ ပႃႇယူႇၶႃႈ။ ဢၼ်ၼၼ်ႉဢီႈသင်ၼႃႇ။ ဢေႃႈ မိူၼ်မၼ်း ဢေႃႈ ငႃးမူ။ ဢူၺ်း ဢဝ်ယၢင်ႇထႅင်ႈတူၺ်း။ ဢၼ်ၼႆႉႁဵတ်းလမ်။ ဢေႈ မီးမူသၢမ်ၸၼ်ႉၼႆႉၼေႃႈ။ လႆႈၼေႃႈ။ လႆႈဢႃႈ။ မၼ်းလႆႈၼႄႇ ၸွမ်းၼႃႈမႃးလႃႈ ၸွမ်းၵေႃႈတေမႃး မႃး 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 မႃး။ မီးၼင်ႇပၼ်ၼႃႇ။ ၸွမ်းတေႁူႉဝႃႈ ၼႂ်းသႅင်ႇ ၼႂ်းၵူၼ်းၼမ်ဢေႃႈ ပိူၼ်ႈၼေႃႈ တွင်ႈၸွင်ႇၶိဝ်းဝႆႉ ၸွင်ႇၶိဝ်း မၼ်းတေတွင်ႈသင်ႇဝႆႉ သင်ႇဝႆႉၵွၼ်ႇ ၵမ်းၸင်ႇၵွႆႈလူင်းမႃးလႆႈ ပေႃးဝႃႈၵူၼ်းမၼ်းၼမ်ႁႅင်းၼႃႇ။ တႄႇဝႃႈသႅင်ႇၸိူဝ်းၼႆႉၵေႃႈမီးၵွၼ်ႇၼေႃႈ တႄႇဝႃႈၵူၼ်းဢမ်ႇၵိုၼ်းၼၼ်ႉၵႃႈၼၼ်ႉ တႄႇဝႃႈၵႃႈၼၼ်ႉတႄႉ ၵူၼ်းၵိုၼ်းၼႆႉ ၵူၼ်းၵိုၼ်းၵေႃႈဝၢၼ်ၼႃႇ ၵူၼ်းၼမ်ႁႂ်ႈတင်ႈတီႈ ၼႃႇ တၢင်းၼိုင်ႈၵေႃႈမီးၼႃႇ။ ဢဝ်ၵိၼ်ၸိူင်ႉၼႆဢႃႈ။ ဢူၺ်း ၵႃႈၼႆႉၵေႃႈ ၵႃႈၼႆႉၵေႃႈ ၵူၼ်းၼမ်။ ၼႆႉ ၵႃႈၼႆႉၵေႃႈ ၵူၼ်းၼမ်။ ဝူၼ်ႉၵၼ်ၼႆႉၼေႃႈ ၼႆႉၵေႃႈ တေပဵၼ်ဢၵိၼ်ၵေႃႈ မႃးလၢႆႁိမ်းၸိူင်ႉၼႆ။ ၼႆႉ တူမ်ႈၵႆႇ မၼ်းယင်း ဢၢႆႈတူမ်ႈ ၼႆႉၵေႃႈ တေပဵၼ်ဝႃႈ တႃႇတူၵ်းၶူဝ် ယူႇၵေႃႈ ၼမ်ႉၶဵမ်ႈၶုၼ်ႈ ဢၵျွၵ်ႇ ၼႆႉၵေႃႈ တေပဵၼ် ဢၵျွၵ်ႇ ဢၼ်ၼႆႉၵေႃႈ တေပဵၼ် ဝႃႈတႃႇၽိၼ်ႇ မၼ်း ၵေႃႈ တေၾင်ၼႆႉ ၵူၼ်းၵေႃႈ တေၵိုၼ်းဢိတ်းၼၼ်ႉၼေႃႈ။ တႄႇဝႃႈ ၼပ်ႉသိုင်ႇဢိတ်းၵေႃႈ မီးတႄႉၵိၼ်လၢႆလၢႆၼေႃႈ။ ၸိူဝ်းၼႆႉၵေႃႈ မိူၼ်ၵၼ်။ သိုဝ်ႉမိူဝ်းၽၢၵ်ႇ ၶျိၼ်းၶျိၼ်းၼႃႇ။ ယူႇ ၶႂ်ႈၵိၼ်ယူႇ။ ဢူၺ်း ၸိူဝ်းၼႆႉၵေႃႈ တေပဵၼ်ၵိၼ်ၼႃႇ။ တၢင်းပႆ ၵၢမ်ႇလႄႈ ၵူၼ်းၵေႃႈၶိုၼ်း ၵၼ်မႃးၶႃႈ။ ၼႃႇ လပ်းၵေႃႈသိုင်ႇ မီးယၢဝ်းၵႂႃႇထိုင်ၼႃႈၵူၼ်းၼႆႉ မိုတ်ႈမၢၵ်ႈလႄႈ။ ယႃႈၶၢႆမုင်ႈတီႈ မီးတူၵ်း မီးဝႃႈ မီးဢႃႈ ဢေႃႈ ၶၢႆလီ မီးဢႃႈ ဢဝ်တူၺ်းထႅင်ႈလၢင်းၼႆႉ ဢၼ်ၼႆႉၵေႃႈ တေပဵၼ် ယၢင်ႇဢႃႈ သႆႈဢူဝ်ႇ သႆႈဢူဝ်ႇ လၢၼ်ၼႆႉ ဢဝ်ယၢင်ႇ ဝနီလာ တစ်မျိုးပဲ ရအောင်မယ်ဗျာ။ မဟုတ် အဲ့လိုမျိုးနဲ့ ယူမှာ ဒါမျိုးရပြီလား။ အဲ့ ပေါင်မုန့်။ ပေါင်မုန့်မရဘူး။ ပေါင်မုန့်နဲ့လည်း ရတယ်ဗျာ။ နင် ဘာယူမှာလဲ။ ကြိုက်တဲ့ဟာပဲယူ။ အဲ့ဒါပဲတဲ့။ ပဵၼ်ဢၢႆႉတိမ်း။ ယဝ်ႉၵေႃႈ တေမီး ၸိူဝ်းၼႆႉၵေႃႈ တေပဵၼ်ၶၢႆၶွင်ၶႃႈၼေႃႈ မၢၵ်ႇတုပ်ႉမၢၵ်ႇတပ်း တေပဵၼ်ထူင်ၸိူဝ်းၼႆႉၼေႃႈ။ ယဝ်ႉၵေႃႈ ၵႃႈၼႆႉၵေႃႈ တေပဵၼ်ၵၢတ်ႇၵၢင်ၶမ်ႈၶႃႈၼေႃႈ။ ၼႆႉၵေႃႈ တေပဵၼ်သိူဝ်ႈၶူဝ်းၸိူဝ်းၼႆႉ ထူင်ၸိူဝ်းၼႆႉၼေႃႈ ၶွင်လဵၼ်ႈလုၵ်ႈဢွၼ်ႇၸိူဝ်းၼႆႉ။ ဢဝ် ၶိူဝ်းပႆၼႆ။ ၼႆႉဝႃႈ ပဵၼ်ၶွင်လဵၼ်ႈလုၵ်ႈဢွၼ်ႇၸိူဝ်းၼႆႉ။ ၼႆႉ မူၵရထႃႉ ယၢင်ႇၶဝ် မူၶၢင်ၶဝ် သႂ်ႇပႃးၽႅၼ်ႇလႄႈ မၼ်းသုၵ်းငၢႆႈလွင်ႈလဵဝ်ဢႃႈ။ တဝ်ႈၽႅၼ်ႇမၼ်းၼႃႇ။ ၼႆႉၵေႃႈ တေပဵၼ်ၶၢႆႉၶၢႆႉ မူၵရထႃႉၼေႃႈ၊ တႄႇဝႃႈ မေႃႈၶဝ်ၼႆႉ ၶဝ်တေဢဝ်ၾွႆးပိတ်ႉဝႆႉဢႃႈ၊ မၼ်းတေသုၵ်းယၢၵ်ႈ။ ၵႃႈၼၼ်ႉ ဢၼ်ၼႆႉၵေႃႈ သုတ်းတၢင်းၼၼ်ႉၼႃႇၼေႃႈ ၵေႃႈ ဢၼ်ၼႆႉၵေႃႈ သုတ်းယဝ်ႉၶႃႈ။ ဢၼ်ၼႆႉ ႁဝ်းတေပႆၵႂႃႇ ၶိုၼ်းၵႂႃႇၵိၼ် တီႈမိူဝ်ႈၵႆႈ ႁဝ်းသင်ႇဝႆႉၶႃႈၼေႃႈ။ မႃးလႄႈ ဢဝ်ၵိၼ် ၼႃႈတႃဢဝ်ၵိၼ် ၵူၼ်းၼမ်ဢႃႈ ၵူၼ်းၼမ်။ ၼႆႉ မၢၵ်ႇၽဵတ်း ဢၼ်မိူဝ်ႈၵႆႈမႃးသင်ႇဝႆႉ တၢဝ်ႈသွင်ဢူၺ်းၼႃႇ လႅပ်ႈဝၢၼ်ၼၼ်ႉ။ ၼႆႉ ဢူဝ်ႈ လႄႈ ဝႃႈတႃႉ တႃႇပဵၼ်မႃး ၵေႃႈသင်ၵေႃႈ ဢူဝ်ႈ တူၺ်း တူၺ်း ဝၢၼ်ၵေႃႈ ပေႃးပဵၼ်ၼႆ ယႂ်ႇဝႆႉယႂ်ႇ လၵ်းၸိုင်ႈၼႄႇ။ ဢဝ်ၶႃႈ ဢေႃႈ ဢၼ်ၼႆႉပဵၼ်မၢၵ်ႇၶိူဝ် မၢၵ်ႇၶိူဝ် မၢၵ်ႇၶိူဝ်ၸီႇ ၵေႃႈ ၽၵ်း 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 လႄႈၵေႃႈ ၽၵ်းသဵတ်ႇလႄႈၵေႃႈ ၶဝ်ၵေႃႈသႂ်ႇဢၼ်ၼႆႉ မႂ်းလူး တႄႇဝႃႈ ၶဝ်ပွၵ်ႈပိူၵ်ႇၼႃႇ။ ၵဵပ်းၵိၼ်မႃး ၵဵပ်းၵိၼ်လႆႈဢႃႈ။ မၼ်းပိုတ်ႇပႅတ်ႈႁႂ်ႈဢႃႈ။ ပိၵ်ႉ မၼ်းဢဝ်တီႈယူႇၼႃႇ။ လဵဝ်လွင်းပႂ်ႉၸွမ်းၼႃႇ။ မၢၵ်ႇၽဵတ်ႉၼႃႇ မူတ်းယဝ်ႉဢႃႈ။ ၸၢၼ်းၵိၼ်လႆႈမႃး။ မူတ်းယဝ်ႉ။ မူတ်းယဝ်ႉ။ ယင်းဝႃႈ ၵူၼ်းမူတ်း မၼ်းတူၵ်းၵႂႃႇၵူၺ်းဢႃႈ။ တူၵ်း မၼ်းလၵ်းသိုဝ်ႉဝႆႉ ၵုၺ်ႇဝႆႉ။ ယွၼ်းၵိၼ်မၼ်း ဢၢႆပိူၼ်ႈ။